Buddhaṃ saraṇaṃ gacchāmi. ၵေႃႈလႆႈ တဵၼ်းႁဝ်းမႃးလၢတ်ႈ ဝၼ်းလိူၼ်သၢမ်မူၼ်း ဝၼ်းၼၼ်ႉၼေႃႈ၊ လိူၼ်သၢမ်မူၼ်း ဝၼ်းၼၼ်ႉၼႆႉ မၢင်ၵေႃႉ ႁဝ်းၵေႃႈလႆႈလၢတ်ႈၵၼ် ၵူႈပီၵူႈပီဢႃႈၼႃႇ။ တီႈလႆႈႁူႉယဝ်ႉၵေႃႈႁူႉလႄႈ တီႈဢၼ်ဢမ်ႇလႆႈႁူႉၵေႃႈ မီးယူႇတင်းၼမ်ၼေႃႈ။ ႁူႉယဝ်ႉၵေႃႈႁူႉထႅင်ႈၵေႃႈပဵၼ်ယၢင်ႇ ထွမ်ႇၵေႃႈထႅင်ႈၵေႃႈပဵၼ်ယၢင်ႇ။ ဝၼ်းလိူၼ်သၢမ်မူၼ်းၼႃႇ ဝၼ်းၼၼ်ႉၼႆႉ မၼ်းတီႈၵႂႃႇတီႈမႃး တီႈပွင်ႇဝၼ်းၼႆႉ ပဵၼ်ၸိူင်ႉႁိုဝ် ႁဝ်းတေလႆႈႁူႉၵၼ်ၼေႃႈ။ လိူၼ်သၢမ်မူၼ်းၼႆႉ တီႈပဵၼ်မႃးမၼ်းၼၼ်ႉ မၼ်းပဵၼ် ၶဝ်ႁွင်ႉဝႃႈ သိင်ႇတီႈမၼ်းၵိူတ်ႇၶိုၼ်ႈၼႂ်းဝၼ်းၼၼ်ႉၼႆၶႃႈ ၶဝ်ႁွင်ႉဝႃႈ ဝၼ်းလိူၼ်သၢမ်မူၼ်းၼၼ်ႉၼႃႇ ၶဝ်ဝႃႈဝၼ်းဝႃႇၶ။ ၵေႃႈပဵၼ် ၼႂ်းပုတ်ႉထသႃႇသၼႃႇႁဝ်းၼႆႉ မၼ်းတေမီးယူႇ သၢမ်ဝၼ်း မၼ်း သီႇဝၼ်း တၢင်းဝၼ်းဢွၵ်ႇဝႃႇၼေႃႈ။ ၼိုင်ႈ ဝၼ်းမႃႇၶပူႇၸႃႇ ၶဝ်ႁွင်ႉဝႃႈ ဝိသႃၶပူႇၸႃႇၼႆႉ လိူၼ်ႁူၵ်းမူၼ်းၼေႃႈ ပဵၼ်ဝၼ်းၽြႃးဝႃႈၼႃႇ။ မူၼ်းၼႆႉ ပဵၼ်ဝၼ်းၽြႃးသူင်ႇဢႃႉ ပဵၼ်ဝၼ်းၽြႃးသင်ႇၶႃႇ တီႈၵိူတ်ႇၶိုၼ်ႈၼႂ်းလူၵ်ႈၼၼ်ႉၵႃႈ။ ယၢင်ႇသူမ်မုတ်ႉဝႃႈ ဝၼ်းၽြႃးဝၼ်းၼၼ်ႉၼႆႉ ၽြႃးတြတ်ႉသရုဝၼ်းၼၼ်ႉ ၵိူတ်ႇဝၼ်းၼၼ်ႉ လိူၼ်ႁူၵ်းမူၼ်းၼႃႇ ၵိူတ်ႇၶိုၼ်ႈမႃးၼႂ်းလူၵ်ႈၼၼ်ႉၼႃႇ။ ပဵၼ်ဝၼ်းၵိူတ်ႇၶွင်ၽြႃးပဵၼ်ၸဝ်ႈၼႆႉၵေႃႈဝႃႈၼၼ်ၼႃႇ ပဵၼ်ဝၼ်းၵိူတ်ႇ ၵေႃႈလႄႈဝႃႈ ၶဝ်ၵေႃႈမႃးတင်ႈပဵၼ်ဝႃႈ ၼႂ်းလူၵ်ႈသူမ်မုတ်ႉၼၼ်ႉၼႆႉၵေႃႈဝႃႈ ပဵၼ်ဝၼ်းပုတ်ႉၼႆၼႃႇ။ ၵေႃႈၼႂ်းဝၼ်းၽြႃးထမ်းၵေႃႈ ပဵၼ်ဝၼ်းမိူၼ်ၼႆ ၵိူတ်ႇတီႈၵိူတ်ႇၶိုၼ်ႈမႃးၼႂ်းလူၵ်ႈၼၼ်ႉၵႃႈ။ လွင်ႈလၢဝ်းမၼ်းၼႆႉ ၵိူတ်ႇၶိုၼ်ႈၸိူင်ႉၼႆၼႆဝႃႈ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈၼၼ်ႉၼေႃႈ မိူဝ်ႈၵၢပ်ႈၽြႃးပဵၼ်ၸဝ်ႈ လွင်ႈမၼ်းၼႆႉ မၼ်းမီးယူႇ ၵိူတ်ႇၶိုၼ်ႈယူႇ သီႇမဵဝ်းဢႃႉၼေႃႈ။ ၼိုင်ႈ ပဵၼ်ဝၼ်းတီႈ ၽြႃးၸၼ်တဵမ်လူင်ဝႃႈၼႃႇ ၽြႃးၸၼ်တဵမ်လူင် ၵေႃႈ လိူၼ်မူၼ်းတဵမ်ထီႈၼၼ်ႉၼႃႇ ဝၼ်းၼႆႉ တီႈမူၼ်းတီႈသုတ်းၼႂ်းလွင်ႈပီၼၼ်ႉၼႃႇ မူၼ်းတီႈသုတ်း လႄႈၵေႃႈ ႁၢင်ႈလီတီႈသုတ်း ပၢင်ႇလႅင်းတီႈသုတ်းၼေႃႈ။ ဝၼ်းမီးဝၼ်းလႂ်တီႈမႃးပၢင်ႇမႃးလႅင်းလိူဝ်ဝၼ်းမိူဝ်ႈၼႆႉ ဝၼ်းလိူၼ်သၢမ်မူၼ်းၼႆႉလႄႈ ၼိုင်ႈၼေႃႈ။ သွင် ဝၼ်းၼႆႉ ပဵၼ်ဝၼ်းတီႈ သင်ႇၶႃႇရႁၢၼ်း သင်ႇၶႃႇရႁၢၼ်း 1250 ပႃးဝႃႈၼႃႇ ပဵၼ်ၽြႃးဢရႁၼ်ႇတႃႇသဵင်ႈသဵင်ႈ ပဵၼ်ၽြႃးရႁၼ်ႇတႃႇ ပဵၼ်ၽြႃးဢရႁၼ်ႇတႃႇသဵင်ႈမူတ်းၼႃႇ ပဵၼ်ၽူႈသိၼ်ႈၸၢၵ်ႇၵိလေႇဢသဝတင်းသဵင်ႈၼၼ်ႉၼႃႇ မႃးၸူႉမႃးတုမ်မႃးၽွမ်ႉၵၼ် လူၺ်ႈဢမ်ႇလႆႈမတ်ႉၼတ်ႉ ဢမ်ႇလႆႈမၢႆၵၼ်ဝႆႉၵွၼ်ႇ။ ဝၼ်းလိူၼ်သၢမ်မူၼ်းၼႆႉ ႁဝ်းတေလႆႈၵႂႃႇၸူႉတုမ်ၵၼ်ဢေႃႈ တေလႆႈၵႂႃႇၽွမ်ႉပဵင်းၵၼ်ဢေႃႈ ဝႃႈၼၼ်ၼႃႇ ဢမ်ႇလႆႈၼတ်ႉ ဢမ်ႇလႆႈမၢႆၵၼ် တၢင်ႇၵေႃႉၵေႃႈတၢင်ႇမႃး တၢင်ႇပႃးၵေႃႈတၢင်ႇမႃး ၽႂ်မၼ်းၼႃႇ မႃးႁႃၽြႃးပဵၼ်ၸဝ်ႈ မႃးႁႃၽြႃးပဵၼ်ၸဝ်ႈ မႃးၸူးၽြႃးပဵၼ်ၸဝ်ႈၼၼ်ႉၼႃႇ မႃးၸူးယူႇတီႈဝတ်ႉဝေႇလုဝၼ်ႇ ဝေႇလုဝၼ်ႇ မိူင်းရႃႇၸၶိုဝ်း။ ဢၼ်ၼႆႉ ၸဝ်ႈၸၢင်းၵေႃႈ ယၢမ်ႈၵႂႃႇမႃးၼေႃႈ တီႈမိူင်းၵလႃး ၵႂႃႇတူၺ်းမႃးယဝ်ႉ ပဵၼ်ဝတ်ႉဝေႇလုဝၼ်ႇ မႃးၸူႉမႃးတုမ်ၵၼ် လူၺ်ႈဢမ်ႇလႆႈၼတ်ႉ ဢမ်ႇလႆႈမၢႆၵၼ်ဝႆႉၵွၼ်ႇ လႄႈၵေႃႈ ပဵၼ်ၽြႃးဢရႁၼ်ႇတႃႇသဵင်ႈသဵင်ႈၵမ်းလဵဝ် တီႈမႃးၼၼ်ႉၼႃႇ။ ဢမ်ႇမီးၵူၼ်းပုထု မုၼ်ၸဝ်ႈ တီႈပဵၼ်ပုထုၸိၼ်ႇ ပုထုၸူၼ်းၼၼ်ႉၼႃႇ သေပႃးၵမ်းလဵဝ် ပဵၼ်ၽြႃးဢရႁၼ်ႇသဵင်ႈသဵင်ႈၵမ်းလဵဝ် မႃးၸူႉမႃးတုမ်ၵၼ်။ သၢမ်မႃးၼႆႉ ပဵၼ်ဝၼ်းတီႈ ၽြႃးပဵၼ်ၸဝ်ႈ ဝူတ်ႈၵၼ်သဵင်ႈမူတ်းၵမ်းလဵဝ်ဢႃႉ ဢၼ် 1250 ပႃးၼၼ်ႉၼႃႇၼႃႇ ၽြႃးပဵၼ်ၸဝ်ႈ ပဵၼ်ပႃးဝူတ်ႈပၼ် ၺၢပ်ႈၸၢင်း ၺၢပ်ႈပၼ်ၼၼ်ႉၵႃႈ ၵႂၢမ်းတႆးႁဝ်းၵေႃႈ ဝူတ်ႈပၼ်ၼၼ်ႉၼႃႇၼႃႇ ၶၢမ်ႇၸၢင်းပၼ်ၼၼ်ႉၼႃႇ ပဵၼ်ၽြႃးဢရႁၼ်ႇတႃႇသဵင်ႈသဵင်ႈၵမ်းလဵဝ်။ ၶဝ်ဝႃႈ ၽုတ်ႉထၸဝ်ႈ ဢေႇႁိ ၽိၵ်ႉၶု ဢုပသမပထႃႇ ၼႆႉၼႃႇ ၽြႃးပဵၼ်ၸဝ်ႈ ဝူတ်ႈပၼ်သဵင်ႈမူတ်းၼႃႇၼႃႇ ၵူႈပႃး ပဵၼ်ဢၼ်လႆႈလပ်ႉ ဢေႇႁိ ၽိၵ်ႉၶု မူတ်းလႄႈ ၵၢပ်ႈပၢၼ်ၼၼ်ႉၼႆႉ ၽြႃးပဵၼ်ၸဝ်ႈ တီႈဝႃႈ တီႈဝူတ်ႈပၼ်ၼႆႉ မၼ်းၵေႃႈ ဢမ်ႇၸႂ်ႈဝႃႈ တင်းသဵင်ႈၼႃႇ။ တွၼ်ႈဝၢႆးလင်လင်မႃးၼႆႉ ၸင်ႇတီႈဝႃႈ ဢုပၸ်ႉၸႃႇၼၼ်ႉ ဢုပၸ်ႉၸႃႇၼႆႉ ၶူးပႃးဢႃႇၸၢၼ်ႇၼၼ်ႉ ဝႆႉဝူတ်ႈပၼ် ၶၢမ်ႇၸၢင်းပၼ်ၼႆၼၼ်ႉၼႃႇ။ တႄႇဝႃႈ 250 ပႃးၼႆႉၼႆႉ ၽြႃးပဵၼ်ၸဝ်ႈ ပဵၼ်ပႃး ပဵၼ်ၵေႃႉတီႈ ပဵၼ်ၵေႃႉတီႈၶၢမ်ႇပၼ်ၵမ်းလဵဝ်ၼႆၼၼ်ႉၼေႃႈ။ သၢမ် ၵေႃႈၼႆ သီႇမႃးၼႆႉ ၶေႃႈထီႉသီႇၼႆႉ ၽြႃးပဵၼ်ၸဝ်ႈႁေႃးတြႃး ႁေႃးတြႃးပဵၼ်ႁူဝ်ၸႂ်ၶွင်တြႃးၼၼ်ႉၼႃႇ ႁူဝ်ၸႂ်ၶွင်ပုတ်ႉထသႃႇသၼႃႇၶွင်ႁဝ်း ပဵၼ်ႁူဝ်ၸႂ်ၵမ်းလဵဝ်ၼႃႇ ပဵၼ်ႁူဝ်ၸႂ်ၶွင်ပုတ်ႉထသႃႇသၼႃႇႁဝ်း ပဵၼ်ႁူဝ်ၸႂ်ၶွင်တြႃးတင်းသဵင်ႈၵေႃႈဝႃႈလႆႈၼၼ်ႉၼႃႇၼေႃႈ။ ႁူဝ်ၸႂ်ၼၼ်ႉၼႃႇၼႆႉ မၼ်းမီးယူႇသၢမ်ၶေႃႈ ႁႂ်ႈတွင်းဝႆႉၼေႃႈ မီးသၢမ်ၶေႃႈၼၼ်ႉၼႃႇ ႁူဝ်ၸႂ်ၶွင်သႃႇသၼႃႇပုတ်ႉထႁဝ်းၼႆႉ ပဵၼ်ယၢင်ႇၼၼ်ႉ ၵႂၢမ်းသွၼ်မၼ်းၼၼ်ႉ ၶေႃႈထီႉၼိုင်ႈ ၶေႃႈထီႉၼိုင်ႈဝႃႈ ႁႂ်ႈလႃႉပၢပ်ႇဝႃႈ ႁႂ်ႈလႃႉပၢပ်ႇ။ ဢၼ်လႂ်တီႈမၼ်းပဵၼ်ပၢပ်ႇၼႆႉ ႁႂ်ႈပွႆႇ ယႃႇပေႁဵတ်းၼၼ်ႉၼႃႇ။ ဢၼ်လႂ်ပဵၼ်ပၢပ်ႇ ပဵၼ်ဢၵုသူဝ်ႇတင်းသဵင်ႈၼၼ်ႉၼႃႇ။ ယၢင်ႇၸိူင်ႉဝႃႈ ၵိၼ်လဝ်ႈၵိၼ်ပႅင်ႈ ၶႃႈသတ်းတတ်းၸီးဝိတ်း ၵႂႃႇၵဝ်းလုၵ်ႈၵဝ်းၽူဝ်ၵဝ်းမေးပိူၼ်ႈၼႃႇ လႄႈၵေႃႈ သိၼ်ႁႃႈၶေႃႈၼႃႇ ၵႂႃႇပႅတ်ႉၵႂႃႇလႅၼ် ႁႂ်ႈပိူၼ်ႈလူႉပိူၼ်ႈသုမ်း ႁႂ်ႈပိူၼ်ႈ เสียหาย ၼႆၼၼ်ႉၼႃႇ။ မိူၼ်ၸိူင်ႉႁဵတ်းတၢင်းမိူၵ်ႈတၢင်းလိူင်ႇၼၼ်ႉၼႃႇ ယႃႇႁႂ်ႈပႆႁဵတ်းၼႃႇၼေႃႈ။ ပေႃးဝၼ်းထိုင်မၼ်းလႆႈၵေႃႈ လႆႈၼမ်ၵေႃႈလႆႈဢေႇ လႆႈၶိုၼ်ႈ လႆႈဢေႇ လႄႈၵေႃႈလႆႈၼမ်ၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈ ႁႂ်ႈတေႃႇပေႃးထိုင်ဝႃႈလႆႈၼမ်ၼမ်တီႈသုတ်းၼၼ်ႉၼႃႇ။ ပေႃးဢမ်ႇၼမ်တီႈတိူဝ်ႉ မၼ်းၵေႃႈ လႆႈဝၼ်းလိူၼ်သၢမ်မူၼ်းၵေႃႈယင်းလီၼႆၼႃႇ။ ပေႃးယင်းဝႃႈ လိူၼ်သၢမ်မူၼ်း ဝၼ်းသိၼ်ဝၼ်းထမ်း ၶဝ်ႈဝႃႇဢွၵ်ႇဝႃႇ ဢီႈသင်ၵေႃႈ ဢမ်ႇဝဵၼ်ႉၵမ်းလဵဝ်ဢႃႈ။ တၢမ်မူတ်းဢႃႈ။ ဢၼ်ၼႆႉၵေႃႈ မိူၵ်ႈပူၼ်ႉၼၼ်ႉၼႃႇၼေႃႈ။ ယႃႇပေဝႆႉၸႂ်မိူၵ်ႈၸႂ်လိူင်ႇပူၼ်ႉတီႈၼႃႇ။ ႁဝ်းလူဝ်ႇၸၼ်ၸႂ်ႁဝ်းၶဝ်ႈမႃး ဝႆႉၼႂ်းၸႂ်ႁဝ်းၼၼ်ႉလႄႈ ႁဝ်းလူဝ်ႇမီးသတိ ထိင်းတူဝ်ထိင်းၸႂ်ႁဝ်း ပွႆႇပႅတ်ႈဢၼ်လႂ်မၼ်းဢမ်ႇလီၼႆႉ။ တၢင်းႁၢႆႉတၢင်းလီမၼ်းၼႃႇ မၼ်းမီးယၢင်ႇၵျၢမ်း ယၢင်ႇၶျေႃး ယၢင်ႇလဢဵတ်ႇ လဢဵတ်ႇသုတ်းၼႃႇ မၼ်းမီးလၢႆမဵဝ်း။ ဢၼ်ယၢင်ႇၵျၢမ်း ယၢင်ႇၵျၢမ်းပူၼ်ႉၼၼ်ႉၼႃႇ ယၢင်ႇယၢပ်ႇၼႃႇ ၵူၼ်းထႆးဝႃႈ ယၢင်ႇယၢပ်ႇပူၼ်ႉၼႃႇ တၢင်းမိူၵ်ႈ တၢင်းဢမ်ႇလီၼႃႇ မၼ်းမီးယၢင်ႇယၢပ်ႇ ယၢင်ႇပၢၼ်ၵၢင် ယၢင်ႇလဢဵတ်ႇၼႃႇ မိူၼ်ၵူၼ်းထႆးၵေႃႈၼေႃႈ။ ပေႃးယၢင်ႇၵျၢမ်းၵျၢမ်းၼႆႉ ႁဝ်းၵေႃႈႁၼ်ၵၼ်ယူႇ တေႃႇပေႃးထိုင်လႆႈပေႃႉလႆႈထုပ်ႉ လႆႈဢဝ်ၸိူၵ်ႈမတ်ႉၼႃႇ လႆႈဢဝ်သႂ်ႇၶွၵ်ႈ သႂ်ႇၸိူၵ်ႈလဵၵ်းၼႃႇ ယၢင်ႇၵျၢမ်းၼၼ်ႉၼႃႇ။ လႄႈၵေႃႈမီးယၢင်ႇၶျေႃး ယၢင်ႇၵၢင် ယၢင်ႇၵၢင်ၵေႃႈ ဢၼ်လႂ် ၸိူင်ႉဝႃႈ ႁဝ်းၵူၺ်းၵိၼ်လဝ်ႈၵိၼ်ပႅင်ႈ ႁဝ်းၵေႃႈယၢင်ႈၼႆႉ ၼႆၼၼ်ႉ ၵမ်းတၢင်းၵေႃႈ ဝႆႈဝၼ်းယႂ်ႇဝၼ်းလူင်ၵေႃႈဝဵၼ်ႉၼႆႉ တေႃႇမႃးၵေႃႈ ဝၼ်းသိၼ်ဝၼ်းထမ်းႁဝ်းၵေႃႈဝဵၼ်ႉၼႆႉ တေႃႇမႃးၵေႃႈ ႁဝ်းၵေႃႈဝဵၼ်ႉသဵင်ႈသဵင်ႈ ဝဵၼ်ႉ တေႃႇပေႃးတလွတ်ႇၸီးဝိတ်းၵမ်းလဵဝ် ၼႆႉၵေႃႈပဵၼ်ယၢင်ႇၵၢင်ၼၼ်ႉၼႃႇၼေႃႈ။ ဢမ်ႇၵႂႃႇပႅတ်ႉၵႂႃႇလႅၼ်ပိူၼ်ႈ ႁႂ်ႈပိူၼ်ႈပေႃးလူႉပေႃးသုမ်း ႁႂ်ႈပိူၼ်ႈၽိတ်း ႁႂ်ႈပိူၼ်ႈထဵင်ၵၼ် ႁႂ်ႈပိူၼ်ႈၸႂ်ဢမ်ႇလီ ဢၼ်ၼၼ်ႉမၼ်းၵေႃႈ ဢမ်ႇလီႁဵတ်းၼၼ်ႉၼႃႇၼေႃႈ။ လႄႈၵေႃႈ ယၢင်ႇလဢဵတ်ႇ ယၢင်ႇလဢဵတ်ႇ ဢၼ်ၼၼ်ႉၼႆႉ မၼ်းပဵၼ်ၵဵဝ်ႇၵပ်းလွင်ႈၸိတ်ႉၶွင်ႁဝ်း ၸႂ်ၶွင်ႁဝ်းၼၼ်ႉၼႃႇ။ ယၢင်ႇၸဝ်ႈတူႉၵေႃႈလီ မိူၼ်မႄႈဢွၵ်ႇသတ်ႉထႃး တီႈပိူၼ်ႈမႃးၼႆႉ ပိူၼ်ႈၵေႃႈထိုဝ်သိၼ်ပႅတ်ႇ ဝၼ်းသိၼ်ဝၼ်းထမ်း ပိူၼ်ႈၵေႃႈဢမ်ႇၵိၼ်ၶဝ်ႈၶမ်ႈၼႃႇ ၶဝ်ႈၶမ်ႈပိူၼ်ႈၵေႃႈဢမ်ႇၵိၼ် လႄႈၵေႃႈ တႄႉပိူၼ်ႈတင်ႈသၸ်ႉၸႃႇဢထိတ်ႉထၢၼ်ႇဢဝ်ၼႂ်းၸႂ်ၼၼ်ႉၼႃႇၼေႃႈ။ ပိူၼ်ႈတေထိုဝ်သိၼ်ပႅတ်ႇၼႆႉၵေႃႈ ပိူၼ်ႈၵေႃႈထိုဝ်သိၼ်ပႅတ်ႇ ဝၼ်းလိူၼ်မူၼ်း ဝၼ်းသိၼ် ပိူၼ်ႈၵေႃႈတင်ႈၸႂ်ႁဵတ်းၶွင်ပိူၼ်ႈၵႂႃႇ။ တႄႇဝႃႈ ပၵတိၶွင်ၸဝ်ႈၸၢင်းႁဝ်းၼႆႉၵေႃႈ ႁဝ်းၵေႃႈၵိၼ်ၶဝ်ႈဝၼ်းတၢႆလႄႈ ႁဝ်းၵေႃႈထိုဝ်သိၼ်ၶွင်ႁဝ်းယူႇလႄႈ ဢၼ်ပေႃႈမႄႈဢွၵ်ႇသတ်ႉထႃးၶဝ် ပိူၼ်ႈၵေႃႈ ဝၼ်းၼႆႉဝၼ်းယႂ်ႇ ပိူၼ်ႈၵေႃႈႁဵတ်း ထိုဝ်ၶၢမ်ႇ ဝူတ်ႈယိူၼ်ႉဢဝ်မၼ်းလႆႈ ၼႆၼၼ်ႉၼႃႇ။ ဢၼ်လႂ်တီႈမၼ်းပဵၼ်ပၢပ်ႇၼၼ်ႉၵႃႈ ၸႂ်ဝူၼ်ႉ ၸႂ်တဵၼ်ႈ ၸႂ်ထႅဝ် ၸင်းၵေႃႉၼႆႉ ၸင်းၵေႃႉၼၼ်ႉ ဢမ်ႇပေႃးၸႂ်ဢၼ်ၼႆႉ ဢမ်ႇပေႃးၸႂ်ဢၼ်ၼႆႉ ႁဝ်းၵေႃႈပွႆႇပႅတ်ႈသဵင်ႈသဵင်ႈၼႆၼၼ်ႉၼႃႇ။ ဢၼ်ၼႆႉၶဝ်ဝႃႈပၢပ်ႇ။ ဢၼ်ၼႆႉတၢင်းလီၼႆႉပဵၼ်ၸိူင်ႉႁိုဝ် တၢင်းလီဢၼ်ဝႃႈၼၼ်ႉၼႆႉ ႁႂ်ႈႁဵတ်းတၢင်းလီ ၼိုင်ႈ ပွႆႇပႅတ်ႈပၢပ်ႇ၊ သွင် ႁဵတ်းတၢင်းလီ။ ႁဵတ်းတၢင်းလီၼေႃႈ ၼၼ်ႉလႄႈ ႁဵတ်းၸိူင်ႉႁိုဝ်။ မိူၼ်ၸိူင်ႉဝႃႈၼႆႉ တၵႃႇသတ်ႉထႃး ပိူၼ်ႈၶိုၼ်ႈမႃးၼိူဝ်လွႆႁဝ်းၼႆႉ ပိူၼ်ႈမႃးလူႇမႃးတၢၼ်းႁဝ်းၼႆႉ ၶၢမ်ႇသဵင်ႈငိုၼ်းသဵင်ႈထွင်း မိူၼ်ၸိူင်ႉတၵႃႇသတ်ႉထႃးႁဝ်းၼႆႉ ဢဝ်ၶူဝ်းလူႇၶူဝ်းတၢၼ်းမႃး မႃးႁဵတ်းၶဝ်ႈသွႆးလဵင်ႉ ၶဝ်ႁွင်ႉဝႃႈ တႃႇၼ ႁဵတ်းတၢင်းလီ บำเพ็ญความดี မၼ်းႁဵတ်းတၢင်းလီ မၼ်းၵေႃႈမီးလၢႆမဵဝ်း။ ၶႂၢမ်းလီမၼ်းၵေႃႈ ၶႂၢမ်းလီယၢင်ႇယၢပ်ႇ ၶႂၢမ်းလီယၢင်ႇပၢၼ်ၵၢင် ၶႂၢမ်းလီယၢင်ႇလဢဵတ်ႇ မၼ်းၵေႃႈမီးလၢႆမဵဝ်းၼၼ်ႉၼႃႇ။ ၶႂၢမ်းလီယၢင်ႇယၢပ်ႇၵေႃႈ ႁဝ်းမႃးႁဵတ်းတၢင်းလီ ႁဝ်းႁဵတ်းၸွႆႈထႅမ်ပိူၼ်ႈ ႁဵတ်းၶဝ်ႈၼမ်ႉတၢင်းၵိၼ် မီးၵၢၼ်ၵုသူဝ်ႇလႄႈ ႁဝ်းၵေႃႈၸွႆႈၼႃႇ။ ဢၼ်ပိူၼ်ႈတုၵ်ႉပိူၼ်ႈယၢပ်ႇ ႁဝ်းၵေႃႈၸွႆႈလိူဝ် ဢၼ်လႂ်မၼ်းပဵၼ်တၢင်းလီၼႆႉ ႁဵတ်းမူတ်းဢႃႈ။ လႄႈၵေႃႈ ယၢင်ႇပၢၼ်ၵၢင်မႃးၵေႃႈ ထိုဝ်သိၼ် ယၢင်ႇထိုဝ်သိၼ် ထိုဝ်သိၼ်ပႅတ်ႇ ထိုဝ်သိၼ်ႁႃႈ ၽူႈပဵၼ်ၸဝ်ႈသၢင်ႇၵေႃႈ ထိုဝ်သိၼ် 10 ပဵၼ်မုၼ်ၸၢင်းၵေႃႈ ထိုဝ်သိၼ် 227 ၼႃႇ။ ၶဝ်လႄႈ ပိူၼ်ႈႁွင်ႉဝႃႈ သိၼ် ၶႂၢမ်းလီယၢင်ႇပၢၼ်ၵၢင် ၼႆႉၼႃႇ သိၼ် ၵေႃႈလႆႈ ၶႂၢမ်းလီယၢင်ႇလဢဵတ်ႇၼႃႇ ၶႂၢမ်းလီယၢင်ႇလဢဵတ်ႇ ၵေႃႈၶိုဝ်း ၶႂၢမ်းလီယၢင်ႇၶျေႃး ယၢင်ႇၼၼ်ႉၼႃႇ ၵေႃႈၼင်ႈသမႃႇထိ ၽႃႇဝၼႃႇ ၽႄႇမဵတ်ႉတႃႇ ဝႆႉၸႂ်ၼိမ်ၼိမ် ဝႆႉၸႂ်ပၢင်ႇပၢင်ႇလႅင်းလႅင်း ၶတ်းၸႂ်လႄႈ ၼင်ႈသမႃႇထိ ၼင်ႈတြႃး ႁဵတ်းတၢင်းလီၵႂႃႇ ၼႆႉ ၶႂၢမ်းလီယၢင်ႇလဢဵတ်ႇ တေႃႇပေႃးထိုင်ဝႃႈ ႁဵတ်းၸႂ်ႁႂ်ႈမၼ်းၽွင်ႇ ႁႂ်ႈမၼ်းသႂ်ၼၼ်ႉၼႃႇ။ ႁႂ်ႈမၼ်းၽွင်ႈ ႁႂ်ႈမၼ်းသႂ် လႄႈၵေႃႈ ႁဵတ်းၸႂ်လီလီငၢမ်းၼႆႉ ပရၵၢၼ်ၼၼ်ႉ လႄႈၵေႃႈ ႁႂ်ႈထိုဝ်သိၼ်ၼမ်တၢင်းၵွၼ်ႇၼၼ်ႉၼႆႉ။ လႄႈၵေႃႈ ၶေႃႈထီႉသၢမ် ၶေႃႈထီႉသၢမ်မႃးၼႆႉ ၶေႃႈဝႃႈ ႁဵတ်းၸႂ်ႁႂ်ႈမၼ်းၽွင်ႈသႂ် ႁဵတ်းၸႂ်ႁႂ်ႈၽွင်ႈသႂ် ၸိူင်ႉၼႆၼႆႉ ၸႂ်ၵူၼ်းႁဝ်းၼႆႉ မၼ်းၸႂ်ႈဝႃႈ မၼ်းတေၶုၼ်ႇတေမူဝ်း ၵူၺ်းပဵၼ်ၼႆဝႃႈ ၵူႈၵေႃႉၼႆႉ ၵူၺ်းပဵၼ်ၼႃႇ မၼ်းဢမ်ႇမီးၽႂ်ဢမ်ႇပဵၼ်ၼႃႇ။ မၢင်ပွၵ်ႈ ၸႂ်တဵၼ်ႈ ၸႂ်ထႅဝ် ၸႂ်ၸႃႉ ၶႂ်ႈႁႅမ်ၵေႃႉၼႆႉ ၶႂ်ႈၶႃႈၵေႃႉၼႆႉ ၸႂ်လမ်ႁင်းၵေႃႉၼၼ်ႉ ပိူင်မေႃၸႂ်ၵေႃႉၼၼ်ႉ ပိူင်မေႃၸႂ်ၵေႃႉၼႆႉ ဢၼ်ၼၼ်ႉၼႆႉ မၼ်းၸႂ်ဢမ်ႇလီ ၸႂ်တဵၼ်ႈ ၸႂ်ထႅဝ်ၼႃႇ ၸႂ်ပိဝ် ၸႂ်ႁွၼ်ႉ ၸႂ်မႆႈ ၼႃႇ။ တႄႇဝႃႈ ၽြႃးပဵၼ်ၸဝ်ႈဝႃႈ ဢမ်ႇလီ ယႃႇပေႁဵတ်း။ တႄႇဝႃႈ မႃးႁဵတ်းၸႂ်ႁဝ်း ႁႂ်ႈမၼ်းၽွင်ႈသႂ်ၼႃႇ ႁႂ်ႈမၼ်းၽွင်ႈသႂ်။ ႁႂ်ႈၽွင်ႈသႂ် ၸိူင်ႉႁိုဝ်ၼႆ ႁဝ်းလူဝ်ႇလႆႈမႆႈတမ်းၸႂ်ႁဝ်း ႁဝ်းလူဝ်ႇလႆႈဝၢင်းၸႂ်ႁဝ်း။ ၸႂ်ႁဝ်းၼႆႉ မၼ်းၸႂ်ဝႃႈလီ မၼ်းတေၵႂႃႇၶူပ်ႉၶုမ်လႆႈ မၼ်းၶႂ်ႈပဵၼ်ၸိူင်ႉႁိုဝ် မၼ်းပဵၼ်ၵႂႃႇၸိူင်ႉၼၼ်လႄႈ။